ပုတ်ႉထသႃႇသၼႃႇ 2568 ထဝ်ႈသႃႇ ပီၵၢပ်ႇသီ ၸုလသၵ်ႉၵရႃႇၸႃႇ 1368 တူဝ် ပီတႆး 2119 ပီၶရိတ်ႉ ဝၼ်းထီႉ 3 လိူၼ်ၾႅပ်ႇဝႃႇရီႇ ပီ 2025 လိူၼ် 4 ၶိုၼ်ႈမႃးဝႃႈလႆႈ 6 ၶမ်ႈ ၼႂ်းဝၼ်းၸမ်ႉတိုဝ်းၵမ် ထမ်းတြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ပွၵ်ႈၵမ်းထူၼ်ႈ 13 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ၼွင်ၶဵဝ် ဢိူင်ႇဝၢၼ်ႈလွမ် လွႆသထုင်ႇ မိူင်းတႃႈၶီႈလဵၵ်း။ ၼႆႉၵေႃႈပဵၼ်တွၼ်ႈထူၼ်ႈသၢမ် ဝၼ်းထူၼ်ႈသၢမ် ပဵၼ်ၶိင်ႇၶႃႈၶၢဝ်းယၢမ်းဝေးလႃး ဝၢႆးမူင်း တေႃႇထိုင်ဝၢႆး 3 မူင်း ၼႂ်းၶၢဝ်းယၢမ်းဝေးလႃး 2 ၸူဝ်ႈမူင်း ၼႆႉၵေႃႈ ႁဝ်းတေလႆႈမႃးဝၼ်းယၢႆး ဢထိပၢႆပၼ် လႆႈ ၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ။ ပေႃးၸၼၼ်ႉ လႆႈၼင်ႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်ၼၼ်ႉၼႆႉ ဢွၼ်တၢင်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃဝၢင်းၼိူဝ်ၶႃသၢႆႉၵေႃႈလႆႈ ၶႃသၢႆႉဢဝ်ဝၢင်းၼိူဝ်ၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇၽွၼ်ႉၼႃႇ ယႃႇပေယၢၼ်ၽွၼ်ႉၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပၺ်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇ ၸဵၼ်ႇၸႃႇတူၺ်း တီႈၸႂ် တီႈဢၼ်ႁူႉၼၼ်ႉ ဢၼ်ၼႆႉ တီႈဢၼ်မၼ်းၵိူတ်ႇ မၼ်းပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်း ပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်း ယင်းပႆႇႁၼ်ၸဵပ်းတိူဝ်ႉ ယင်းပႆႇႁၼ်တုၵ်ႉၶတိူဝ်ႉၼၼ်ႉ ယင်းပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈၵိူတ်ႇဢွၵ်ႇလပ်း ၼႆၵေႃႈလႆႈ။ ပွင်ၵိူတ်ႇဝႅပ်ႇတၢႆ ပွင်ၵိူတ်ႇဝႅပ်ႇလပ်း ၼႆၵေႃႈလႆႈ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း ၸိၼ်ႇၼီႇလွၵ်းလွၵ်းလၢႆးလၢႆးၼႆ ႁႂ်ႈႁဝ်းမီးၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ။ ပေႃးဝႃႈႁဝ်းယုမ်ႇဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းပဵၼ်ၶွင်ႁဝ်းၼႆႉ ဢၼ်ၼႆႉႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၸိူင်ႉၼႆ။ ပေႃးၸၼၼ်ႉ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁႂ်ႈႁဝ်းဝၢင်းၶပ်း ဢုပ်ႉပိူင်ႇတူၺ်း တီႈလူမ်းႁၢႆၸႂ် ထူၺ်ႈၸႂ်ၶဝ်ႈဢွၵ်ႇၼႆႉတူၺ်း။ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ တီႈလႂ်ဢမ်ႇလႆႈ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ တီႈလႂ်ဢမ်ႇလႆႈ။ တီႈမၼ်းပွင်ယူႇၼၼ်ႉ ယႃႇပေႁႂ်ႈမၼ်းဝႅပ်ႇ၊ တီႈမၼ်းဝႅပ်ႇယူႇၼၼ်ႉ ယႃႇပေႁႂ်ႈမၼ်းပွင်။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉ ထႃႈဝႃႈမၼ်းႁဵတ်းလႆႈၼႆၵေႃႈ ပေႃးဝႃႈမၼ်းၶဝ်ႈယဝ်ႉၼႆၵေႃႈ ႁူႉဝႃႈ ပေႃးမၼ်းဢွၵ်ႇၶိုၼ်းၵေႃႈ တေတၢႆဢႃႈ။ ထႃႈဝႃႈမၼ်းဢွၵ်ႇမႃးယဝ်ႉၼႆ ပေႃးဝႃႈမၼ်းၶဝ်ႈၶိုၼ်းၵေႃႈတၢႆ၊ ၶဝ်ႈယဝ်ႉ မၼ်းဢွၵ်ႇၶိုၼ်းၵေႃႈတၢႆ။ တွင်ႉတီႈမၼ်းပွင်ယူႇၼၼ်ႉၼႆ ပေႃးဝႃႈမၼ်းဝႅပ်ႇၵေႃႈတၢႆ၊ ဝႅပ်ႇယဝ်ႉ မၼ်းပွင်ၵေႃႈတၢႆ။ ၸွင်ႇဝႃႈ ပေႃးတၢႆယဝ်ႉၵေႃႈၵိူတ်ႇ၊ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ မၼ်းမီးဢၼ်လႂ်ထႅင်ႈ။ ပေႃးၸၼၼ်ႉ မၼ်းမီးဢၼ်လႂ် တီႈဝႃႈ တေပဵၼ်ၶွင်ႁဝ်းတႄႉ ဢၼ်ႁဝ်းတေပႆၸီႉပႆသင်ႇမၼ်းလႆႈတႄႉ မၼ်းမီး မၼ်းၸင်ႇပႆဝၢင်းၶပ်းမၼ်းလႆႈတႄႉ။ ပေႃးၸၼၼ်ႉၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတႃႇ ရူႇပၶၼ်ႇထႃႇ ဢၼတ်ႉတႃႇ ရူႇပၶၼ်ႇထူဝ်း ဢၼတ်ႉတႃႇ။ ၵမ်းၼႆႉ သွင်မႃးၼႆႉ ယူႇၸႂ်တီႈဢၼ်မၼ်းပဵၼ်ယူႇၼၼ်ႉ ၸႂ်ၽွင်ႉၸႂ်ပိဝ် ဝူၼ်ႉပႆၵႂႃႇဝႃႈၵႂႃႇပဵၼ် ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ယဝ်ႉၵေႃႈပႆ ၼၼ်ႉၵေႃႈပႆၸဵၼ်ၸႃတၢင်းၼႃႈ။ ပေႃးဢမ်ႇၸႂ်ႈၵေႃႈ ႁၼ်ယူႇ၊ ၵူၺ်းၵႃႈ မၼ်းၸဵၼ်ႇၸႃႇဝွၼ်ႇသင်၊ ၵူၺ်းၵႃႈ ဝွၼ်ႇၸဵၼ်ႇၸႃႇယူႇ ၵူၺ်းၵႃႈ သမ်ႉဢမ်ႇႁၼ်သင်။ ဢၼ်ၼႆႉၵေႃႈ ႁႂ်ႈႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ်ယူႇ။ တၢင်းလင် တီႈမၼ်းပူၼ်ႉပႆလႅဝ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆၵၼ်ၼႃႇၵေႃႈ မၼ်းဢဝ်ပွၵ်ႈၶိုၼ်းလႆႈ။ ႁဝ်းၸဵၼ်ႇၸႃႇဝူၼ်ႉပႆၸိုင်ၼႆၵေႃႈ မၼ်းၸင်ႇဢဝ်ၶိုၼ်းလႆႈဢဝ်ဢႃႈ။ တၢင်းလင်ၼၼ်ႉ မၼ်းမိူၼ်ၵူၼ်းတၢႆၼၼ်ႉၼႃႇ၊ ႁဝ်းႁဵတ်းသင်ဝႆႉၵေႃႈ မၼ်းဢဝ်ပွၵ်ႈၶိုၼ်းလႆႈ။ တၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၵူၼ်းတိုၵ်ႉၼွၼ်းလပ်းယူႇ၊ ဢၼ်မၼ်းႁၼ်သင် ဢၼ်ႁၼ်ယူႇလႄႈ မၼ်းဝူၼ်ႉ၊ မၼ်းၸဵၼ်ႇၸႃႇ၊ ဢၼ်ၸဵၼ်ႇၸႃႇဝူၼ်ႉယူႇလႄႈ မၼ်းႁၼ် မိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းပိဝ် မၼ်းၽွင်ႉ မၼ်းပိဝ်ပႆ ၵူႈတီႈၵူႈတၢင်းၼၼ်ႉ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈ ပေႃးဝႃႈ ၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ ပေႃးမၼ်းပဵၼ်ၶွင်ႁဝ်းၵေႃႈ ႁဝ်းလူဝ်ႇပင်ၶပ်ႉမၼ်းလႆႈ။ ပေႃးဝႃႈ မၼ်းဢမ်ႇပဵၼ်ၶွင်ႁဝ်းၼႆ ႁဝ်းၵေႃႈ ဢမ်ႇပင်ၶပ်ႉမၼ်းလႆႈ။ ဢၼ်ဢမ်ႇပင်ၶပ်ႉလႆႈၼႆႉ မၼ်းပဵၼ်သင်ၼႆၼႃႇ၊ မၼ်းဢမ်ႇၸႂ်ႈၶွင်ႁဝ်းၼႆ။ ဢၼ်မၼ်းဢမ်ႇၸႂ်ႈၶွင်ႁဝ်းၼႆႉ သမ်ႉပဵၼ်သင်၊ ပဵၼ်ဢၼတ်ႉတႃႇ၊ မၼ်းဢမ်ႇပင်ၶပ်ႉလႆႈ။ ၼႆႉႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႃႇ။ ဢၼ်ၼႆႉ သၢမ်မႃးၼႆႉ မၢင်ပွၵ်ႈၵေႃႈ လီၼႆႉ ၸူမ်းၸူမ်း ယုမ်ႉယုမ်ႉၶူဝ်ၶူဝ်ၼႆႉ၊ မၢင်ပွၵ်ႈၵေႃႈ ၶီၶီမွင်မွင် ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ ထမ်ႇမတႃႇ ၶွင်ၵူၼ်းႁဝ်းၼၼ်ႉ မၼ်းၸွၵ်ႇ မၼ်းသိူဝ်း မၼ်းသွင် မၼ်းၸိူၵ်ႈ ဢၼ်ပျေႃႇဢၼ်မူၼ်ႈ မၼ်းသမ်ႉၵူဝ်ဢၼ်တုၵ်ႉၶ မၼ်းၶႂ်ႈလႆႈတုၵ်ႉၶၼႃႇ။ မိူၼ်ၵၢင်ဝၼ်းၶိုၼ်းၼၼ်ႉၼႃႇ ပေႃး 12 မူင်းမႃး မၼ်းမႆႈၼႆၵေႃႈ မၼ်းၶႂ်ႈႁႂ်ႈမၼ်းမႆႈ ၶႂ်ႈႁႂ်ႈမၼ်းတွၵ်ႇဝႆးဝႆးဢႃႈ။ မိူၼ်ႁဝ်းမႆႈၼႆ ႁဝ်းပိုတ်ႇၽတ်ႉလူမ်းၼၼ်ႉၼႃႇ။ မိူဝ်ႈၸဝ်ႉၼႆႉ ဢၢပ်ႇၵတ်းလူင် ၵေႃႈၼႆႉ ၵၢင်ဝၼ်းမႃးၼႆႉ မႆႈယဝ်ႉၼႃႇ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇၶႂ်ႈထွပ်ႇၶႂ်ႈၺႃးမၼ်း ၼင်ႇႁိုဝ်မၼ်းတေဢမ်ႇမႆႈၼၼ်ႉ ႁဝ်းၵေႃႈႁဵတ်းၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉ ပွင်ႇဝႃႈ တုၵ်ႉၶၼႆႉ ႁဝ်းဢမ်ႇၶႂ်ႈႁႂ်ႈမၼ်းယူႇႁိုင်။ ဢၼ်သုၶၼၼ်ႉၼႆႉ ႁဝ်းသမ်ႉၶႂ်ႈႁႂ်ႈမၼ်းယူႇႁိုင်ႁိုင် ဢမ်ႇၶႂ်ႈႁႂ်ႈမၼ်းပႆတီႈလႂ်။ ထႃႈပဵၼ်လႆႈၼႆႉ ၶႂ်ႈၸႂ်ႉလႄႈ ၶႂ်ႈဝႅၵ်ႈပႆၵူႈတီႈၵွၼ်ႇၼႃႇ ၸႅတ်ႈဢၼ်တုၵ်ႉ ဢၼ်သုၶၼႆႉ ပေႃးမၼ်းပဵၼ်ပႆလႆႈ မၼ်းပဵၼ်ပႆလႆႈၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈႁဝ်း။ ၵမ်းၼႆႉ ဢၼ်မၼ်းထမ်ႇမတႃႇၶွင်လူၵ်ႈၼၼ်ႉ ပဵၼ်သင်ၼႆ ပဵၼ်လေႃးၵုတ်ႉတရ။ ဢၼ်ထမ်ႇမတႃႇၶွင်လူၵ်ႈၼၼ်ႉ ပိူၼ်ႈႁွင်ႉဝႃႈ လေႃးၵိယ။ ဢၼ်ထမ်ႇမတႃႇၶွင်လူၵ်ႈၼၼ်ႉ ပဵၼ်လေႃးၵုတ်ႉတရ။ လေႃးၵုတ်ႉတရၼၼ်ႉ သမ်ႉပဵၼ်သင်ၼႆၼႃႇ ႁဝ်းတေလႆႈမႃးၽိုၵ်း မႃးႁဵၼ်းႁူႉဢဝ်။ တုၵ်ႉၶတီႈမၼ်းပဵၼ်ယူႇၼၼ်ႉၼႆႉၵေႃႈ ယႃႇပေၼႅတ်ႈၵူဝ်တိူဝ်ႉ။ ၵမ်းပေႃးယႃႇပေႃးတူၺ်းပႆတိၵ်းတိၵ်းၵေႃႈ မၼ်းတေႁၢႆယူႇ။ ဢၼ်ႁဝ်းမီးလွင်ႈတၢင်းၶီၸႂ်မွင်ၸႂ် ဢၼ်ၶႂ်ႈႁွင်ႉၶႂ်ႈႁႆႈ မၼ်းပဵၼ်လႆႈသေႇသေႇ မၼ်းပဵၼ်လႆႈတင်းဝၼ်း ၵမ်းပေႃးယႃႇပေႃးႁၢႆဢႃႈ။ ယႃႇပေၵူဝ်မၼ်းၼၼ်ႉၼႃႇ။ ဢၼ်သုၶတီႈမၼ်းပဵၼ်ယူႇၼၼ်ႉၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၵမ်းပေႃးယႃႇ မၼ်းတေႁၢႆ မၼ်းတေပၢႆႈမိူၼ်ၵၼ်ၼႃႇ။ ၸင်ႇဝႃႈ တုၵ်ႉၵေႃႈဢမ်ႇၶီၼႆႉၼႃႇ လီၵေႃႈဢမ်ႇသိူဝ်းၼၼ်ႉၼႃႇ။ တုၵ်ႉဢမ်ႇၶီ လီဢမ်ႇသိူဝ်းၼၼ်ႉၼႃႇ။ ၽိုၵ်းႁဵၼ်းႁူႉ ယူႇၸွမ်းတုၵ်ႉၶ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ၼႂ်းထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းလႆလွင်ႈၸွမ်းၼမ်ႉ၊ ၼမ်ႉပဵၼ်ႁိုဝ် လႆၸိုဝ်ႈၵေႃႈ ပႆၸွမ်းၼမ်ႉ။ ဢၼ်ထမ်ႇမတႃႇၶွင်လေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရၼၼ်ႉ မၼ်းသၢၼ်ၶတ်း မၼ်းလႆၶိုၼ်ႈ။ ၼႆႉ ၽြႃးပုတ်ႉထၸဝ်ႈႁဝ်းၵေႃႈ သွၼ်ႁႂ်ႈသၢၼ်ၶတ်း သွၼ်ႁႂ်ႈႁဵၼ်းႁူႉ။ ယႃႇပေၵူဝ်တုၵ်ႉၶၼႆႉ ႁႂ်ႈလႆႈႁူႉၸၵ်းၼမ်ၼမ် ႁႂ်ႈလႆႈႁဵၼ်းႁူႉဢဝ်။ ဢမ်ႇပႆႇၵႄႇပႆႇထဝ်ႈၵေႃႈ ၽိုၵ်းၵႄႇဝႆႉ ၽိုၵ်းထဝ်ႈဝႆႉ၊ ဢမ်ႇပႆႇပဵၼ်ၵေႃႈ ၽိုၵ်းပဵၼ်ဝႆႉ၊ ဢမ်ႇပႆႇတၢႆၵေႃႈ ၽိုၵ်းတၢႆဝႆႉ၊ ဢမ်ႇပႆႇလႆႈၽၢတ်ႇယၢၼ်ၵၼ်ၼႆၵေႃႈ ၽိုၵ်းၽၢတ်ႇယၢၼ်ဝႆႉ။ မိူၼ်ၸိူင်ႉၼႆ ဢၼ်ႁဝ်းမႃးၼင်ႈတြႃးၼႆႉ ၼႆၵေႃႈ မိူၼ်ႁဝ်းၽိုၵ်းထဝ်ႈဢႃႈ။ ႁဝ်းတေၵႆႉဝႃႈ မဵဝ်းဢႃႈ ၵၢၼ်ႁဵတ်း ၵၢၼ်ၼွၼ်းဝတ်ႉၼွၼ်းဝႃးၼၼ်ႉ ၵၢၼ်ဢဝ်သိၼ်ပႅတ်ႇသိၼ်ၵဝ်ႈၼၼ်ႉ ၵၢၼ်ပဵၼ်မႄႈၶၢဝ်ဢႃႈ ၵၢၼ်ပဵၼ် တူႈၽႃႉသင်ႇၶႃႇၼၼ်ႉၼႆႉ ပေႃးထဝ်ႈမႃးၵေႃႈ ပဵၼ်ဢႃႈ ၼႆႉမၼ်းၸႂ်ႈလီတႄႉ။ ၼၼ်ႉပွင်ႇဝႃႈ မၼ်းတိူၵ်ႈၵွၼ်ႇၼႃႇ မၼ်းတေပဵၼ် တေဝူၼ်ႉဝႃႈ မၼ်းတိူၵ်ႈ မၼ်းၸႂ်ႈလီတႄႉၼႆႉ။ ႁဝ်းမႃးၽိုၵ်းထဝ်ႈၼႆႉ ထဝ်ႈၵေႃႈ ႁႂ်ႈလုၵ်ႈႁႂ်ႈလၢၼ်ႁဝ်း ပေႃးႁၵ်ႉ ထဝ်ႈၵေႃႈ ယႃႇပေသွပ်းၼမ်ၼၼ်ႉၼႃႇ။ ႁဝ်းမႃးၼင်ႈတြႃးယဝ်ႉၼႆႉ မိူဝ်ႈႁဝ်းၼင်ႈၼႆႉ ႁဝ်းယင်းလီလီယူႇ။ ၵမ်းၼႆႉ ပေႃးထိုင်ႁဝ်းမႃးၵျၢင်ႉတြႃးမႃးၼႆႉ သွပ်းသမ်ႉၼမ် ၶီၸႂ်လမ် လေႃးၽ ယၢမ်ႈၵႄႇသမ်ႉၼမ် တေႃးသ ယၢမ်ႈၵႄႇသမ်ႉၼမ်မႃး။ မေႃးႁ မႃႇၼ တိတ်ႉထိ ယၢမ်ႈၵႄႈသမ်ႉၼမ်မႃး ဢၼ်ၼႆႉမၼ်းၽိတ်းလၢႆးမၼ်းၼၼ်ႉၼႃႇ။ ပေႃးၸၼၼ်ႉ ဢၼ်ႁဝ်းမႃး ၸၢင်ႈ တိုဝ်းၵမ် ဢၼတ်ႉတဝိပသၼၵမ်ႇမထၢၼ်ၼၼ်ႉၼႆႉၵေႃႈ ႁဝ်းမႃးၽိုၵ်းၵႄႈဝႆႉ လူဝ်ႇမေႃဢွတ်း လူဝ်ႇမေႃယိူၼ်ႉ ၵွပ်ႈပိူဝ်ႈႁဝ်း ၵိူတ်ႇမႃးဢွၼ်တၢင်း ပိူၼ်ႈၸင်ႇတေႁွင်ႉဝႃႈၵႄႈၼၼ်ႉ ႁဝ်းမႃးၽိုၵ်းၵႄႈဝႆႉ။ မိူၼ်ၼင်ႇႁဝ်းမႃးၼင်ႈတြႃးၼၼ်ႉၵေႃႈ ပေႃးႁဝ်းမႃး ဢမ်ႇဝႃႈဢႃႇယုဢသၢၵ်ႈၶွင်ႁဝ်း ဢၼ်ၼႆႉႁဝ်းမႃးၽိုၵ်းထဝ်ႈၽိုၵ်းၵႄႈဝႆႉ ၽိုၵ်းလူဝ်ႇမေႃဢူႈမေႃလၢတ်ႈမေႃၸႃ လူဝ်ႇလႆႈမေႃထိင်းၸႂ်ထိင်းသူပ်းထိင်းတူဝ်ၼၼ်ႉၼႃႇ ဢၼ်ၼၼ်ႉၸင်ႇတေႁွင်ႉဝႃႈပဵၼ်ၵူၼ်းထဝ်ႈ။ ပေႃးဢမ်ႇမေႃထိင်းၸႂ် ဢမ်ႇမေႃထိင်းသူပ်း ဢမ်ႇမေႃထိင်းတူဝ် မိူဝ်ႈၼႆႉၵေႃႈယင်း ၶီၸႂ်လမ်ယူႇ မိူဝ်ႈၼႆႉၵေႃႈ ၵႆႉဢူႈၵႆႉလၢတ်ႈၵႆႉၸႃယူႇ မိူဝ်ႈၼႆႉၵေႃႈ ၵႆႉႁဵတ်းလီယူႇတိၵ်းတိၵ်း။ ပေႃးပဵၼ်ၸိူင်ႉၼၼ်ၼႆ ပွင်ႇဝႃႈ မၼ်းထဝ်ႈလွၵ်းထဝ်ႈလၢႆးၼၼ်ႉၼႃႇ၊ ထဝ်ႈၵေႃႈပိူဝ်ႈၵိၼ်ၶဝ်ႈၼၼ်ႉၼႃႇ၊ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵၼ်ၼႃႇ။ ပေႃးဢမ်ႇႁူႉႁၼ်ထမ်း ဢမ်ႇႁူႉႁၼ်တြႃးၵေႃႈ ထဝ်ႈပႅတ်ႇလွၵ်းပႅတ်ႇလၢႆးၼၼ်ႉၼႃႇ။ ပေႃးၸၼၼ် ဢၼ်ႁဝ်းမႃးၽိုၵ်းယူႇတီႈၼႆႈၼႆႉ ၵွပ်ႈပိူဝ်ႈဝႃႈ လူဝ်ႇၽိုၵ်းထဝ်ႈ လူဝ်ႇမေႃထဝ်ႈ ထဝ်ႈယဝ်ႉၵေႃႈလီႁၵ်ႉၼၼ်ႉၼႃႇ၊ ထဝ်ႈယဝ်ႉၵေႃႈ ႁႂ်ႈလုၵ်ႈႁႂ်ႈလၢၼ်ႁဝ်းပေႃးလီႁၵ်ႉၼၼ်ႉၼႃႇ။ ဢေႃႈ မႄႈႁဝ်းပေႃႈႁဝ်းၼႆႉ ပီႈႁဝ်းၼွင်ႉႁဝ်းလုၵ်ႈႁဝ်းၼႆႉ ပႆႁဵတ်းၵၢၼ်တြႃးမႃးယဝ်ႉၼႆႉ ပိူင်ႈမႃး မၼ်းမိူၼ်ၵဝ်ႇ ၵူႈပွၵ်ႈၼႆႉ လေႃးၽၶႂ်ႈလႆႈ ဢၼ်ၼႆႉၵေႃႈလူဝ်ႇဢဝ် ဢၼ်ၼၼ်ႉၵေႃႈလူဝ်ႇဢဝ်ဝႆႉ ပွၵ်ႈၼႆႉၼႆႉ မၼ်းပေႃးမီးၶႂ်ႈလႆႈလူးၼႆႉ ႁဵတ်းမၼ်းႁိုင်ပဵၼ်ၸိူင်ႉၼၼ်။ ၸွင်ႇဝႃႈႁဝ်းမႃးၽိုၵ်း ၼင်ႈတြႃးၼၼ်ႉၼႆႉၵေႃႈ ၼင်ႇႁိုဝ်လႄႈ လေႃးၽႁဝ်းဢၼ်မၼ်းယၢမ်ႈၼမ်ၼၼ်ႉ မၼ်းတေၵႄႈ ယဝ်ႉၵေႃႈ တေႃႇထိုင်မၼ်းပေႃးမီးပႆၼၼ်ႉၼႃႇ။ တေႃးသႁဝ်းၼၼ်ႉၼမ် ၼင်ႇႁိုဝ်မၼ်းပေႃးတေၵႄႈ ၼင်ႇႁိုဝ်မၼ်းပေႃးမီး မေႃးႁ ဢၼ်ႁဝ်းဢမ်ႇႁူႉၼၼ်ႉ ၼင်ႇႁိုဝ်မၼ်းပေႃးတေႁူႉ၊ မႃႇၼ တိတ်ႉထိ ဢၼ်မၼ်းၼမ်ၼၼ်ႉ ၼင်ႇႁိုဝ်မၼ်းပေႃးတေၵႄႈ တေဝဝ်ႈ တေဝၢင်းပႆၼၼ်ႉ မၼ်းပဵၼ်လၢႆး ဢၼ်ႁဝ်းမႃးၼင်ႈၼႆႉ ၼင်ႇႁိုဝ်မၼ်းပေႃးတေၵွၵ်းဢွၵ်ႇၼၼ်ႉ ၸင်ႇဝႃႈႁဝ်းမႃးၽိုၵ်းဝႆႉ။ ဢၼ်ၼႆႉႁဝ်းမႃးၽိုၵ်းပဵၼ်ၼႆႉၼႃႇ၊ ၽိုၵ်းပဵၼ်ၼႆႉ ပဵၼ်ၸိူင်ႉႁိုဝ် မၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃး။ မိူဝ်ႈၵူႈပွၵ်ႈၼႆႉ ပေႃးႁဝ်းယူႇလွၵ်းလွၵ်းလၢႆးလၢႆးၼႆႉၼႃႇ ပေႃးဢမ်ႇယူႇလီမႃးဢိတ်းၼိုင်ႈၵေႃႈ ၵမ်ႈႁူဝ်ၸဵပ်းဝႃႈ ၵမ်ႈတွင်ႉၸဵပ်းဝႃႈ ၵမ်ႈဢႅဝ်ၸဵပ်းဝႃႈ ၵမ်ႈဢၼ်ၼႆႉဢၼ်ၶိုၼ်ႈဝႃႈ ၵိၼ်ယႃႈၵေႃႈတိုၵ်း ပႆႁႃသႃႇဝုၼ်ႇသႃႇမႃႉၵေႃႈတိုၵ်း ပႆဢႅၵ်ႉသရေးတူၺ်းၵေႃႈတိုၵ်း ဢမ်ႇမီးသင်တႄႉ သမ်ႉၶၢင်းဝႃႈၼၼ်ၼႃႇ။ ဢၼ်ၼႆႉပိူၼ်ႈဝႃႈ ဢမ်ႇမေႃပဵၼ်ဝႃႈ ပေႃးဢမ်ႇပႆတႄႉၵေႃႈ ပဵၼ်မဵဝ်းၼိုင်ႈဢႃႈ၊ ပေႃးပႆပေႃးၸွတ်ႇယဝ်ႉၵေႃႈ ယင်းတိုၵ်ႉၶၢင်းယူႇၼႆႉ ၶၢင်းၼႄၵေႃႈၼႆႉ ၶၢင်းၼႄၵေႃႈၼႃႇ ၼႆၵေႃႈပွင်ႇဝႃႈ ပေႃးႁဝ်းပဵၼ် မေႃပဵၼ်ၼႆၵေႃႈ ႁဝ်းႁဵတ်းႁႂ်ႈႁဝ်းတုၵ်ႉၶ။ ႁဝ်းတုၵ်ႉၶယဝ်ႉ ဢမ်ႇၵႃး ဢၼ်ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉႁဝ်းၼၼ်ႉၵေႃႈ တုၵ်ႉၶၸွမ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈယူႇ ဢၼ်ႁၼ်ၸဵပ်း ႁၼ်ၵွၼ်ႇ ႁၼ်ၶိုၼ်ႈ ႁၼ်မိူၺ်ႈ ႁၼ်ၵႅၼ်ႇၼၼ်ႉၵေႃႈ ဢေႃႈ မၼ်းဢမ်ႇၸႂ်ႈၵဝ်လူးၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ႁဝ်းမႃးၽိုၵ်းဝႆႉဢဝ်ဢႃႈ။ မၼ်းပဵၼ်မႃးၵေႃႈ တၢၼ်ႇမၼ်းတေပဵၼ်ၼမ်ၵေႃႈ ပဵၼ်ၵႄႈၼၼ်ႉၼႃႇ၊ တၢၼ်ႇမၼ်းတေပဵၼ်ၵႄႈၵေႃႈ ႁၢႆလၢႆၼၼ်ႉၼႃႇ၊ တၢၼ်ႇမၼ်းတေဢွတ်းလႆႈၵႄႈၵေႃႈ ဢွတ်းလႆႈၼမ်မႃးၼၼ်ႉၼႃႇ။ ပေႃးႁဝ်းမႃးၽိုၵ်းဝႆႉၼႆ ဢီႈသင်ၵေႃႈ မၼ်းသဵႁၢႆၼၼ်ႉ။ ပေႃးၸၼၼ် ႁဝ်းမႃးၽိုၵ်းထဝ်ႈယဝ်ႉ ၽိုၵ်းပဵၼ်။ ၵမ်းၼႆႉ ပေႃးၽိုၵ်းပဵၼ်ယဝ်ႉၼႆ သမ်ႉတေလႆႈၽိုၵ်းတၢႆဢႃႈ။ ဢၼ်ႁဝ်းမႃးၼင်ႈႁၼ်ၸဵပ်း ႁၼ်ၵွၼ်ႇ ႁၼ်ၶိုၼ်ႈၼႆႉ မၼ်းပဵၼ်လူး မၼ်းၸဵပ်းလူး။ ဢေႃႈ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်ၼႆႉ ပေႃးႁွင်ႉဝႃႈ မႃးၽိုၵ်းၸဵပ်း။ ၵမ်းၼႆႉ မႃးၽိုၵ်းတၢႆၼႆႉ ပေႃးမၼ်းၸဵပ်းမႃးထိုင်ဢူၵ်းထိုင်ၸႂ်ၼၼ်ႉ မၼ်းၸဵပ်းၸႂ် ပေႃးၶႂ်ႈပုတ်းၶႂ်ႈၶၢတ်ႇ ပဵၼ်ၵမ်းပဵၼ်ၵမ်းၼၼ်ႉ သေတႄႉ ပေႃးထဝၢႆ ဢုတိသ လူႇတၢၼ်းပၼ် ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ႁဝ်းလူး ဢမ်ႇဢဝ်ၶိုၼ်းယဝ်ႉဢႃႈ။ ပဵၼ်ႁိုဝ်ၵေႃႈယဝ်ႉ ၼႂ်းရယဝေလႃး 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈ တေဢမ်ႇဢဝ်ၶိုၼ်းယဝ်ႉ ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉ ယႃႇပေႁၵ်ႉတူဝ်ၵူဝ်တၢႆဢႃႈ။ ဢဝ်ဢၼ်ၼႆႉလႅၵ်ႈဢဝ်ၼႆႉ မၼ်းမျၢတ်ႈလိူဝ်ၵူႈၸိူဝ်ႉၵူႈဢၼ်ၼႃႇ၊ ဢၼ်ဢဝ်သၢၵ်ႈႁဝ်းလႅၵ်ႈဢဝ်ၼၼ်ႉ။ ဢၼ်ၼႆႉ ႁႂ်ႈႁဝ်းမႃးၽိုၵ်းတၢႆၼၼ်ႉၼႃႇ။ ပေႃးၽိုၵ်းတၢႆ ပေႃးမေႃတၢႆၵေႃႈ ၵတ်းယဵၼ်ၼၼ်ႉၼႃႇ၊ ပေႃးဢမ်ႇမေႃတၢႆၵေႃႈ ႁွင်ႉၵေႃႉၼႆႉ ႁွင်ႉၵေႃႉၼၼ်ႉ ႁဵတ်းပႆႁဵတ်းမႃး ၸႂ်လမ်ႁင်းၵူၺ်း ပဵၼ်ၸႂ်ႁုၵ်ႉၸႂ်ႁၢႆႉ ၸႂ်ဢမ်ႇလီႁင်းၵူၺ်းၵေႃႈ တုၵ်ႉၶႁင်းၵူၺ်းၵၼ်ၼင်ႇၵဝ်ႇ။ ဢၼ်ပိူၼ်ႈလုမ်းလႃးႁဝ်းၵေႃႈ ပိူၼ်ႈၵေႃႈတေတုၵ်ႉၶ။ ပေႃးၸၼၼ် ပေႃးႁဝ်းၽိုၵ်းဝႆႉႁဝ်းတႄႉၵေႃႈ မၼ်းၶႂ်ႈပဵၼ်မႃးမိူဝ်ႈလႂ်ၵေႃႈယဝ်ႉ။ ထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ႁဝ်းတေလႆႈဢဝ်မႃးၸႂ်ႉ ၵွပ်ႈပိူဝ်ႈႁဝ်းလႆႈၽိုၵ်းဝႆႉ။ ဢီႈသင်ၵေႃႈယဝ်ႉ ပေႃးႁဝ်းဢမ်ႇၽိုၵ်းဝႆႉၼႆႉ မၼ်းၵေႃႈဢမ်ႇႁူႉ။ ၵွပ်ႈပိူဝ်ႈဝႃႈ ၽိုၵ်းဝႆႉၼၼ်ႉ မၼ်းၸင်ႇတေႁူႉ။ ၵွပ်ႈပိူဝ်ႈမၼ်းပဵၼ်ၶွင်ဢၼ်လီၽိုၵ်းဝႆႉ။ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆႉၼႆႉ ပေႃးထိုင်ဝၼ်းမႃးၼႆႉ သမ်ႉႁဝ်းဢမ်ႇယွမ်းထဝ်ႈ မၼ်းသမ်ႉထဝ်ႈတိၵ်းတိၵ်းလူး။ ႁဝ်းဢမ်ႇၶႂ်ႈပဵၼ်ၵေႃႈ သမ်ႉပဵၼ်တိၵ်းတိၵ်းၼၼ်ႉၼႃႇ၊ ႁဝ်းဢမ်ႇၶႂ်ႈတၢႆၵေႃႈ သမ်ႉတေလႆႈတၢႆၼႃႇ။ ၵမ်းၼႆႉ သီမႃးၼႆႉ သမ်ႉတေလႆႈမႃးၽိုၵ်း ၽၢတ်ႇၵၼ်။ ႁဝ်းယူႇႁိူၼ်းႁဝ်းၼၼ်ႉ ႁဝ်းမီးလုၵ်ႈမီးလၢင်း ႁဝ်းမီးၽူဝ်မီးမေး ႁဝ်းမီးပီႈမီးၼွင်ႉ ယူႇၸွမ်းၵၼ် ပဵၼ်မူႇပဵၼ်ၸုမ်း ယူႇႁႃႈၵေႃႉ ႁူၵ်းၵေႃႉ သၢမ်ၵေႃႉ သီႇၵေႃႉ မၼ်းယၢမ်ႈၽၢတ်ႇၶဝ် ဢီႈပွၵ်ႈၵမ်းလူး ဢၼ်သိုဝ်ႉဢၼ်ၼႆႉပၼ်ၶဝ် ဢၼ်ၼႃႈပၼ်ၶဝ် ၶႂ်ႈလႆႈဢၼ်ၼႆႉ ၶႂ်ႈလႆႈဢၼ်ၼႃႈ သင်လႆႈ။ မၼ်းၸႂ်ႈၵေႃႈ တူဝ်ႁဝ်းပႆသိုဝ်ႉႁၢင်ႈၵူၺ်းၵေႃႈလႆႈ။ ပေႃးတိုၼ်ႇၸဝ်ႉမႃးၵေႃႈ ပေႃးလူဝ်ႇႁၼ်ၼႃႈၵၼ်ၼေႃႈ။ လႆႈႁၼ်ၵၼ်ဝႆႉယူႇ တလွတ်ႇဝေႇလႃး။ ၵမ်းၼႆႉ သမ်ႉမႃးယူႇၼႂ်းဝတ်ႉၼႆႉ ဢမ်ႇႁၼ်ၽႂ်ဢႃႈ။ ဢၼ်တီႈႁဝ်းယၢမ်ႈမိုတ်ႈယၢမ်ႈတူၺ်း ယၢမ်ႈႁၼ်လႆႈယူႇၸွမ်းၵၼ်ၼၼ်ႉၼႃႇ ဢမ်ႇႁၼ်ဢႃႈ ၵမ်းၼႆႉ။ ပေႃးဢမ်ႇႁၼ်ၵေႃႈ ယူႇၽႂ်ယူႇမၼ်းဢႃႈ၊ လုၵ်ႉမႃးၵေႃႈဝၢၼ်ႈၵေႃႈမိူင်း၊ လုၵ်ႉမႃးၵေႃႈတီႈၵေႃႈတၢင်း၊ လုၵ်ႉမႃးၵေႃႈပေႃႈၵေႃႈမႄႈ မႃးၺႃးၵၼ်လႄႈ မၼ်းယၢမ်ႈႁူႉၸၵ်းၵၼ်၊ မၼ်းယၢမ်ႈမိုတ်ႈ မၼ်းယၢမ်ႈၵႆၵၼ်၊ မႃးယူႇႁၢင်ႈၽႂ်ႁၢင်ႈမၼ်းၼႃႇ။ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းၽိုၵ်းၽၢတ်ႇဝႆႉ။ ၵမ်းၼႆႉ ပေႃးမႃးၼင်ႈလပ်းတႃယဝ်ႉ လိူဝ်သေႁဝ်းၵေႃႉလဵဝ်ၼႆႉ ဢမ်ႇမီးၽႂ်ယဝ်ႉဢႃႈ။ ဢမ်ႇမီးပိူၼ်ႈတေမႃးတၢင်ႁဝ်းလႆႈ။ မိူဝ်ႈလဵဝ်ၵဝ်ၸဵပ်းၼႃႇ မႃးတၢင်ၸဵပ်းၵဝ်ၽွင်ႈ ၼႆၵေႃႈ ဢမ်ႇပႃးလႆႈ။ ၵဝ်ၵွၼ်ႇၵဝ်ၶိုၼ်ႈၼႃႇ မိူဝ်ႈလဵဝ်ၼႆႉ ၵဝ်ဢမ်ႇၶၢမ်ႇလႆႈယဝ်ႉဢႃႈ ဢဝ်ပႆဢိတ်းၼိုင်ႈလူးၵေႃႈ ဢမ်ႇပႃးလႆႈ။ တူဝ်ၽႂ်ၵေႃႈၸႂ်မၼ်း ၽႂ်ႁဵတ်းၵေႃႈမၼ်း ၽႂ်ႁဵတ်းၵေႃႈမၼ်းလႆႈၼၼ်ႉၼႃႇ မၼ်းၸင်ႇပႆတၢင်ၵၼ်လႆႈ။ မၼ်းၸင်ႇမႃးတႅၼ်းမႃးတၢင်ၵၼ်လႆႈ။ မိူၼ်ၼင်ႇႁဝ်းမႃးၽိုၵ်းယူႇႁၢင်ႈၵူၺ်း ၽိုၵ်းႁၼ်တူဝ်ႁၼ်ၸႂ်ၸဝ်ႈၵဝ်ႇႁၢင်ႈၵူၺ်းၼၼ်ႉၼႃႇ ဢၼ်ၼႆႉႁဝ်းတေလႆႈၽိုၵ်းဝႆႉ။ ပေႃးဝႃႈႁဝ်းၵႆႉၵႆႉၽိုၵ်းယူႇတိၵ်းတိၵ်းယဝ်ႉၼႆၼႆႉ မၼ်းၶႂ်ႈပဵၼ်ၸိူင်ႉမႃးၵေႃႈယဝ်ႉ မၼ်းၶႂ်ႈထဝ်ႈမိူဝ်ႈလႂ်ၵေႃႈယဝ်ႉ ထဝ်ႈၵေႃႈပိူဝ်ႈႁဝ်းမေႃထဝ်ႈယဝ်ႉဢႃႈ။ ထဝ်ႈၵေႃႈလုၵ်ႈလၢၼ်ဢမ်ႇၸၢင်ႈႁဝ်း ပီႈၼွင်ႉဢမ်ႇၸၢင်ႈႁဝ်း ထဝ်ႈၵေႃႈဢမ်ႇတုၵ်ႉၶယွၼ်ႇထဝ်ႈ ၵွပ်ႈပိူဝ်ႈႁဝ်းမေႃထဝ်ႈ မေႃထိင်းသွပ်းထိင်းတူဝ်ထိင်းၸႂ် ၼႆႉပိူၼ်ႈႁွင်ႉမေႃထဝ်ႈ။ ၸဵပ်းၵေႃႈမေႃပႄႉၸဵပ်းၼႆႉၼႃႇ မေႃယိူၼ်ႉၵၼ်ႈ တူၺ်းၼႆႉၼႃႇ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ဢဝ်ထမ်းၼၼ်ႉၼႃႇယႃ ဢဝ်တြႃးၼၼ်ႉၼႃႇယႃ။ ဢၼ်ၼႆႉပွင်ႇဝႃႈ ၸဵပ်းၵေႃႈမေႃၸဵပ်း တၢႆၵေႃႈမေႃတၢႆ ၼႆထိုင်ဝႃႈ ဢလူဝ်း တေတၢႆတႄႉယဝ်ႉၼႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး ၵိူတ်ႇၵေႃႈႁူႉဝႃႈတေတၢႆၵူၺ်း ဢမ်ႇမီးၽႂ်တေလွတ်ႈလႆႈ။ မိူၼ်ၽြႃးပုတ်ႉထၸဝ်ႈႁဝ်းၵေႃႈ ယင်းဢမ်ႇလွတ်ႈတၢႆ၊ ၽြႃးဢရႁၼ်တႃႇၶဝ်ၵေႃႈ ဢမ်ႇလွတ်ႈတၢႆ၊ ၽြႃးပၸ်ႉၸေႇၵၸဝ်ႈၶဝ်ၵေႃႈ ဢမ်ႇလွတ်ႈတၢႆ၊ ၽြႃးဢရိယပုၵ်ႉၵလၶဝ်ၵေႃႈ ဢမ်ႇလွတ်ႈတၢႆ။ ပဵၼ်ပေႃႈပဵၼ်မႄႈႁဝ်း ပဵၼ်ၶုၼ်ဝၢၼ်ႈၶုၼ်မိူင်း ပဵၼ်ပူႇၵၢင်ႉပူႇၵႄႇပူႇသႅၼ် ပဵၼ်ဢုၵ်ႉၵထ ပဵၼ်ၵူၼ်းမီးဢႃႇၼႃႇ မီးၸိုဝ်ႈမီးသဵင် ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈၵေႃႈ ဢမ်ႇပူၼ်ႉတၢႆသေၵေႃႉ။ ၵဝ်ၵေႃႈတေလႆႈတၢႆမိူၼ်ၵၼ်ၼႃႇ။ တၢႆၵေႃႈ ဢမ်ႇပဵၼ်သင်ႁိုဝ် မၼ်းတၢႆၼေႃႈ။ တၢႆယဝ်ႉ ယႃႇပေၸႂ်တိတ်းတႂ်ႈ ၸႂ်တိတ်းၼိူဝ် ဢၼ်ၼၼ်ႉမၼ်းလီၼၼ်ႉၼႃႇ။ ဢၼ်ၼႆႉ မိူၼ်ႁဝ်းမႃးၽိုၵ်းသေၼႆႉ ဢၼ်ႁဝ်းႁတ်းၸုၼ်ႉ ဢၼ်ႁဝ်းႁတ်းမႄးတူဝ်မႄးၸႂ်ၼႆႉ မၼ်းမျၢတ်ႈလိူဝ်ပိူၼ်ႈသေသေ။ ပေႃးႁဝ်းဢမ်ႇမေႃမႄးတူဝ်မႄးၸႂ် ႁဝ်းပႆၼႄၵွၼ်ႇၼႆႉ ၼႄၵွၼ်ႇၼႃႇ ပိူၼ်ႈႁဵတ်းပၼ်ႁဝ်းလူး ၶဝ်ႁဵတ်းပၼ်ႁဝ်းလူး ႁဝ်းႁဵတ်းပၼ်ႁဝ်း ၸုမ်းႁဝ်းႁဵတ်းပၼ်ႁဝ်းလူး ပေႃးပဵၼ်ၸိူင်ႉၼၼ်ၵေႃႈ မၼ်းသၢင်ႈထုၵ်ႇဢႃႈ။ ပေႃးၸိူင်ႉၼၼ် ပိူၼ်ႈၵေႃႈဢမ်ႇႁဵတ်းပၼ်ႁဝ်း ၶဝ်ၼၼ်ႉၵေႃႈဢမ်ႇႁဵတ်းပၼ်ႁဝ်း ဢၼ်ႁဝ်းၼႆႉၵေႃႈဢမ်ႇႁဵတ်းပၼ်ႁဝ်း ၵဝ်ၼႆႉၵေႃႈ မၼ်းၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတၼႆ။ ဢၼ်ၼၼ်ႉမျၢတ်ႈလိူဝ်ၼႆႉၵေႃႈ ဢမ်ႇမီးသင်ထၢင်ႇ မၼ်းၸင်ႇပႆပဵၼ်ၽိုၼ်ႉပဵၼ်ၽေး ပဵၼ်ၽႆးၵပ်းၽႆး။ ဢၼ်ႁဝ်းမေႃမႄးတူဝ်မႄးၸႂ်ၼၼ်ႉ မၼ်းၸင်ႇပႆတုမ်ႉတိူဝ်ႉၽႆး။ ဢၼ်ႁဝ်းပႆမႄးပိူၼ်ႈၼႆႉ ယင်းမေႃတုမ်ႉဢႃႈ။ ပေႃးပိူၼ်ႈထုၵ်ႇဢူၵ်းထုၵ်ႇၸႂ်ၼႆၵေႃႈလီဢႃႈ။ ပေႃးပိူၼ်ႈထုၵ်ႇဢူၵ်းထုၵ်ႇၸႂ်မႃးၼႆၵေႃႈ ပဵၼ်သတူႁဝ်းဢႃႈ။ ပေႃးပိူၼ်ႈၼႃႈလူမႃး ပေႃးႁဝ်းပႆဝႃႈ ဢမ်ႇၸပ်းႁူပိူၼ်ႈၵေႃႈ ႁဵတ်းဢမ်ႇၸပ်းတႃပိူၼ်ႈမႃးၵေႃႈ ပိူၼ်ႈၸင်းႁဝ်းဢႃႈ။ တႃႇႁဝ်းတေမႄးပိူၼ်ႈၼႆႉ မၼ်း ႁဝ်းဝႃႈ ႁဝ်းသင်ႇ ႁဝ်းသွၼ်ပိူၼ်ႈလီယူႇ 10 ပွၵ်ႈၼႆၵေႃႈ ပေႃးႁဝ်းလႆႈဝႃႈ ဢမ်ႇလီပႆပွၵ်ႈၼိုင်ႈၼႆၵေႃႈ ယဝ်ႉမူတ်းဢႃႈ ဢၼ် 10 ပွၵ်ႈၼၼ်ႉ ႁၢႆလၢႆမူတ်းဢႃႈ ပိူၼ်ႈလိုမ်းမူတ်းယဝ်ႉဢႃႈ။ လိူဝ်သေဝႃႈ ပိူၼ်ႈၶုၵ်းၸႂ်လႆႈ ဢၼ်လီၼိုင်ႈပွၵ်ႈၵူၺ်း။ ပေႃးၸိူင်ႉၼၼ်ၼႃႇ ပေႃးႁဝ်းတေပႆသွၼ်ပႆသင်ႇပိူၼ်ႈ တေပႆႁီႉပႆၼႄပိူၼ်ႈၼၼ်ႉၼႃႇ မၼ်းမီးဢထိပ်ႉပႄႇသင်ဝႃႈ ၸွင်ႇဝႃႈ ႁႂ်ႈႁၼ်တၢင်းၽိတ်းၸႂ်ၵဝ်ၼမ်ၼမ်။ ၵၢၼ်ႁဵတ်းတြႃးၼႆႉ လူဝ်ႇမေႃဢဝ် ဢတ်ႉတတိတ်ႉထိ ၼႃႇ ဝိၸိၵိတ်ႉသႃႇ ၼႂ်းၵိလေႇသႃႇၶွင်ၸဝ်ႈၵဝ်ႇၼၼ်ႉၼႃႇ ဢဝ်ဢွၵ်ႇတိၵ်းတိၵ်း။ ပေႃးဢဝ်ဢွၵ်ႇႁႂ်ႈပွတ်ႇပွတ်ႇ သုၵ်ႉသုၵ်ႉ သီသီ ထူဝ်း မၼ်းၸိုၼ်ႈပွတ်ႇမူတ်းသႂ်ၵိုဝ်းၵေႃႈ မၼ်းၵေႃႈလီၵၼ်ၼၼ်ႉ။ ပေႃးၸိူင်ႉၼၼ် ၼႂ်းၵၢၼ်ဝိပသ်သၼႃႇၼၼ်ႉ မၼ်းပဵၼ်ၶေႃႈဢၼ်လမ်ႇ လွင်ႈလႄႈ ဢၼ်သမ်ၶၼ်တႄႉတႄႉၼႃႇ တၢၼ်ႇႁဝ်းတေမႄးတူဝ်မႄးၸႂ် ႁႂ်ႈႁဝ်းပေႃးပွင်ႇၸႅင်ႈလႅင်းတူဝ် ပွင်ႇၸႅင်ႈလႅင်းၸႂ် ၼင်ႇႁိုဝ်လႄႈ ႁဝ်းတေဢမ်ႇၵိူတ်ႇမႃးယဝ်ႉသုမ်းၸၢတ်ႈ ဢၼ်ႁဝ်းမႃးၵိူတ်ႇပဵၼ်မၼုသ်ႉသၼၼ်ႉ တႃႇႁဝ်းတေဢမ်ႇသုမ်းၸၢတ်ႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉ ၵိူတ်ႇမႃးပဵၼ်ၵူၼ်းယဝ်ႉ သမ်ႉမႃးထူပ်းၺႃးသႃႇသၼႃႇ သမ်ႇမႃႇသမ်ႇပုတ်ႉထၸဝ်ႈႁဝ်း။ ဢၼ်ၼႆႉၵေႃႈ ၵိုင်ႇဝႃႈ ဢၼ်ႁဝ်းလႆႈမႃးပဵၼ်လုၵ်ႈ ပဵၼ်ပီႈပဵၼ်ၼွင်ႉ ပဵၼ်ၸိူဝ်ႉပဵၼ်ၶိူဝ်း သႃႇသၼႃႇပုတ်ႉထၸဝ်ႈၼၼ်ႉ။ တႄႇဝႃႈ သႃႇသၼႃႇပုတ်ႉထၸဝ်ႈၼၼ်ႉၼႆႉ မၼ်းတေလႆႈမီးသင်ၼႆႉ တေလႆႈမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ ၶႂၢမ်းၽိၸႃႇရၼႃႇၸွပ်ႇ။ ႁၼ်ၸွပ်ႇ ႁၼ်ဝႃႈ ဢၼ်မၼ်းပဵၼ်တႄႉ၊ ၽိၸႃႇရၼႃႇၸွပ်ႇ ၽိၸႃႇရၼႃႇ တီႈဢၼ်မၼ်းပဵၼ်တႄႉ။ တီႈဢၼ်မၼ်းပဵၼ်တႄႉၼၼ်ႉ ႁဝ်းႁၼ်ဝႃႈ ပဵၼ်ပိူၼ်ႈ ပဵၼ်ႁဝ်း ပဵၼ်ၶဝ် ပဵၼ်ၵဝ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢၼ်ၼၼ်ႉ ပွင်ႇဝႃႈ ႁၼ်ဢမ်ႇၸွပ်ႇ ၽိၸႃႇရၼႃႇဢမ်ႇၸွပ်ႇၼၼ်ႉ။ ဢေႃႈ ၼိုင်ပၼ် ၶၢႆႉပၼ် ယၢႆႈပၼ်ၼႆႉ ပိုတ်ႇတႃ မိုၼ်ႇတႃ မွင်းၶိင်ႇ မွင်းၶၢဝ်း မွင်းယၢမ်း မႆႈပွၼ်ႉ ၵတ်းပွၼ်ႉ ၸဝ်ႉပွၼ်ႉ လႃႈပွၼ်ႉ တီႈၼႆႈၵေႃႈ ၸင်ႇမီးလူး။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၶႂၢမ်းႁၼ်ၽိတ်းၼႆႉ ၶႂၢမ်းၽိၸႃႇရၼႃႇၽိတ်းၼႆႉ ၼင်ႇႁိုဝ်လႄႈ ပေႃးတေဢမ်ႇႁၼ်ၽိတ်း ၽိၸႃႇရၼႃႇၽိတ်းၼၼ်ႉၼႆၵေႃႈ တေလႆႈႁၼ်ၸွပ်ႇ ၽိၸႃႇရၼႃႇၸွပ်ႇ။ ႁၼ်ဝႃႈ မၼ်းဢမ်ႇၸႂ်ႈတူဝ် ဢမ်ႇၸႂ်ႈၸႂ် ၸဵပ်းၼႆၵေႃႈ ဢမ်ႇၸႂ်ႈႁဝ်း မၼ်းပဵၼ်ဢၼတ်ႉတ။ ပေႃးၼႂ်းပႃႇလိၵေႃႈဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၶၼ်ႇထႃႇ ဢၼတ်ႉတႃႇ။ ဢၼ်ၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈ၊ မၼ်းဢမ်ႇၸႂ်ႈတူဝ်ႁဝ်း မၼ်းဢမ်ႇၸႂ်ႈၸႂ်ႁဝ်း မၼ်းဢမ်ႇၸႂ်ႈၸဵပ်းၶွင်ႁဝ်း မၼ်းဢမ်ႇၸႂ်ႈၶၼ်ႇထႃႇ။ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းဢမ်ႇၸၢင်ႈပႆဢုပ်ႉပႆပိူင်ႇမၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ၶေႃႈၼိုင်ႈ။ ၼႃႇမရူႇပင်ႇ ဢၼိၸ်ႉၸင်ႇဝႃႈ၊ ၼႃႇမရူႇပင်ႇ တုၵ်ႉၶင်ႇဝႃႈ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇဝႃႈ၊ ၼႃႇမရူႇပင်ႇ ဢၼိၸ်ႉၸင်ႇဝႃႈ။ တူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈတဵင်ႈဝႃႈ။ ၽယထေႇၼၵေႃႈၸႂ်ႈ၊ ၽယထေႇၼၼႆႉၵေႃႈၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈဢမ်ႇတဵင်ႈၼႆႉ မၼ်းၸင်ႇလႆႈပဵၼ်ၽေး ပဵၼ်ၽႆး ပဵၼ်ဢၼ်လိူတ်ႇ ဢၼ်ႁွၼ်ႉ ဢၼ်မႆႈဝႃႈ။ ၽယထေႇၼ ၽယထေႇၼၼႃႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇ ၽယထေႇၼ။ ပေႃးဝႃႈ မၼ်းဢမ်ႇမၼ်ႈဢမ်ႇတဵင်ႈၼႆႉ မၼ်းၸင်ႇလႆႈပဵၼ်တုၵ်ႉၶ။ ဢမ်ႇမီးတုၵ်ႉၶ တီႈဢၼ်ႁဝ်းလႆႈ ဢမ်ႇမီးတုၵ်ႉၶဢၼ်လႂ်ဝႃႈ တီႈဢၼ်မၼ်းၶိုတ်း ဢၼ်ႁဝ်းလႆႈမႃး ရုပ်ႈမႃးၼၢမ်းၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်းယဝ်ႉဝႃႈ။ ၼႃႇမရူႇပင်ႇ ဢၼတ်ႉတႃႇဝႃႈ။ တူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈတဵင်ႈ၊ ပေႃးဝႃႈ မၼ်းဢမ်ႇမၼ်ႈတဵင်ႈလႄႈ ၸင်ႇလႆႈပဵၼ်တုၵ်ႉၶ။ ပေႃးဝႃႈ မၼ်းပဵၼ်တုၵ်ႉၶ ဢမ်ႇၸၢင်ႈဝၢင်းၶပ်ႉမၼ်းလႆႈၼႆႉ မၼ်းၸင်ႇလႆႈဝႃႈ ပဵၼ်ဢၼတ်ႉတ။ ဢသႃႇရၵထေႇၼၼႆႉဝႃႈ၊ ဢသႃႇၼႆႉ ပွင်ႇဝႃႈ မၼ်းမီးလွၼ်ႉ မီးသၢၼ် မီးၵႅၼ်ႇသင်။ မိူၼ်ၼင်ႇမွၵ်ႇမႆႉ ပေႃးႁဝ်းသႂ်ႇတၢင်းၼိူဝ် လူင်းတၢင်းတႂ်ႈ မၼ်းမီးတႃၼၼ်ႉၼႃႇ။ မိူၼ်ၼင်ႇတုမ်ႇမႆႉ မၼ်းမီးလွၼ်ႉ မိူၼ်တုမ်ႇၵူၺ်ႈၼၼ်ႉၼႃႇ၊ မီးလွၼ်ႉ မီးၵႅၼ်ႇသင်ၼၼ်ႉၼႃႇ။ မိူၼ်ၸိူင်ႉၼၼ် မၼ်းမီးၵႅၼ်ႇ မီးသၢၼ်သင်ဝႃႈ ဢၼ်ႁဝ်းလႆႈမႃး ရုပ်ႈၼၢမ်းၶၼ်ႇထႃႇၼႆႉ ယႃႇပေႁၵ်ႉတူဝ်ၵူဝ်တၢႆ ယႃႇပေဢီးလူမၼ်း ပွၼ်ႈတီႈဝႃႈ ပေႃးတေႁဵတ်းၵၢၼ်တြႃး ႁဵတ်းၵၢၼ်လီၵၢၼ်ထွတ်ႇၼႆႉ ထုၵ်ႇတီႈၸုၼ်ႉၵေႃႈၸုၼ်ႉ ထုၵ်ႇတီႈဝၢင်းၵေႃႈဝၢင်းဝႃႈ။ ၵွပ်ႈပိူဝ်ႈမၼ်းပဵၼ်ၵၢၼ်ထွတ်ႇၵၢၼ်မျၢတ်ႈလႄႈ ႁဝ်းယႃႇပေႁၵ်ႉမၼ်းၼႃႇဝႃႈ။ ပေႃးႁဵတ်းၵၢၼ်တၢင်းလီၼႆႉ ထုၵ်ႇတီႈၸုၼ်ႉလႆႈၵေႃႈၸုၼ်ႉဝႃႈ။ ပေႃးႁဵတ်းၵၢၼ်မိူၵ်ႈၵၢၼ်လီၼၼ်ႉ လီႁၵ်ႉယူႇၼင်ႇၵဝ်ႇဝႃႈ။ ပေႃးဢမ်ႇၸႂ်ႈ မၼ်းတေတၢႆလၢႆလၢႆဢႃႈ ဢမ်ႇလႆႈသင်ပႆၼၼ်ႉၼႃႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆဝႃႈ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပဵၼ်သင် ပဵၼ်ၼိပ်ႉပၢၼ်ႇဝႃႈ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ တီႈဢၼ်မၼ်းမၼ်ႈတဵင်ႈၼႆႉ မီး ပဵၼ်သင် ပဵၼ်ၼိပ်ႉပၢၼ်ႇဝႃႈ။ သုၶင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်းပဵၼ်သၼ်ႇတိသုၶၼႆႉ ပဵၼ်သင် မီး ပဵၼ်ၼိပ်ႉပၢၼ်ႇဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ဝႃႈ တီႈဢၼ်မၼ်းမီးလွၼ်ႉမီးသၢၼ် မၼ်းပဵၼ်ၼိပ်ႉပၢၼ်ႇ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼႆႉၵေႃႈ ၵတ်းယဵၼ်ဢႃႈ သုၵ်ႉသပၢႆး ၵတ်းယဵၼ်ဢႃႈ။ တႃႇတေႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆႉၵေႃႈ တေလႆႈႁူႉၸၵ်း ဢၼ်လႂ်လႄႈ ပဵၼ်ႁဵတ်ႇတီႈႁဵတ်းႁႂ်ႈႁဝ်းတေလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉ ႁဝ်းတေလႆႈႁဵတ်းႁိုဝ် ၼင်ႇႁိုဝ်လႄႈ မၼ်းတေပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼၼ်ႉ မၼ်းၵေႃႈသမ်ႉတေလႆႈဢဝ်ရုပ်ႈဢဝ်ၼၢမ်း ဢဝ်တူဝ်ႁဝ်းၼႆႉ ႁႃတူၺ်းမႃးၵေႃႈ ႁႃတူၺ်းႁႂ်ႈႁၼ်ၼၼ်ႉ တေလႆႈဢဝ်သင်ႁဵတ်းၵၢၼ်မၼ်း ဢဝ်မၵ်ႉၵသၸ်ႉၸ။ မၵ်ႉၵသၸ်ႉၸၼၼ်ႉပဵၼ်သင် ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးယေႃႇၵေႃႈ မၼ်းမီးသၢမ်တူဝ်ၼၼ်ႉၼႃႇ ပၺ်ႇၺႃႇ သိၼ် သမႃႇထိ။ ဢဝ်ဢၼ်ၼၼ်ႉႁဵတ်းၵၢၼ် ဢၼ်ၼႆႉမၼ်းပဵၼ်ႁဵတ်ႇၶွင်သုၶ။ ဢၼ်ၼိပ်ႉပၢၼ်ႇၼႆႉ မၼ်းပဵၼ်ၽူၼ်ၶွင်သုၶ။ ၵူၺ်းၵႃႈ ႁဵတ်ႇၶွင်တုၵ်ႉၶၼႆႉ သမ်ႉပဵၼ်သင်ၼႆႉ ပဵၼ်တၼ်ႁႃ ပဵၼ်လေႃးၽ ပဵၼ်ဢတ်ႉတမႃႇၼ။ တီႈဢၼ်မၼ်းႁဵတ်းၵၢၼ်ယူႇၼၼ်ႉ ပေႃးႁဝ်းမႃးၼင်ႈတူၺ်း ဢၼ်လႂ်ပဵၼ်ဢၵျွင်းဢၵျူဝ်း ဢၼ်လႂ်ပဵၼ်ႁဵတ်ႇပဵၼ်ၽွၼ်းၶွင်တုၵ်ႉၶၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼႅတ်ႈသၢၼ်ႇ သၼ်ႇဝႆ ၶွမ်ႈတၢႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ပဵၼ်လူႉၼႆႉ ၼႆႉပဵၼ်တူဝ်တုၵ်ႉၶသၸ်ႉၸႃႉ။ မၼ်းပဵၼ်တူဝ်တုၵ်ႉၶ မၼ်းပဵၼ်ၽူၼ်ၶွင်တုၵ်ႉၶ မၼ်းဢမ်ႇၸႂ်ႈဝႃႈပဵၼ်ႁဵတ်ႇ။ ႁဵတ်ႇတုၵ်ႉၶ ႁွင်ႉဝႃႈ တူဝ်သမုတယၼၼ်ႉ ပဵၼ်သင်ၼႆ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ၵဝ်ၼႆႉမီးၸဵပ်း ၸဵပ်းၼႆႉမီးၵဝ် ၵဝ်ၼႆႉမီးၼႂ်းၸဵပ်း ၸဵပ်းၼႆႉမီးၼႂ်းၵဝ် ၵဝ်ၼႆႉပဵၼ်ၸဵပ်း ၸဵပ်းၼႆႉပဵၼ်ၵဝ်ၼၼ်ႉ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇတုၵ်ႉၶသဵင်ႈသဵင်ႈ။ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးတီႈတူဝ်ၵေႃႈယဝ်ႉ မၼ်းမီးတူဝ်ဢၼတ်ႉတ မၼ်းမီးႁူဝ်ဢၼတ်ႉတ မၼ်းမီးၶႃဢၼတ်ႉတ မၼ်းမီးၸႂ်ဢၼတ်ႉတ ၵဝ်ၼႆႉၵေႃႈမၼ်းမီးဢၼတ်ႉတ။ ပေႃးမၼ်းမီးႁူဝ် မၼ်းမီးၶႃ မၼ်းမီးမိုဝ်း မၼ်းမီးတူဝ် မၼ်းမီးၸႂ် မၼ်းမီးၸဵပ်း ပေႃးဢဝ်ဢွၵ်ႇလႆႈယဝ်ႉၼႆၵေႃႈ ၸဵပ်းၼၼ်ႉၵေႃႈမၼ်းမီး မၼ်းၸင်ႇဢဝ်ၼႆႁဵတ်းၸဵပ်းဢဝ်။ ပေႃးၵဝ်မၼ်းမီးၵေႃႈ မၼ်းမီးၸဵပ်းဢႃႈ၊ ပေႃးၵူမၼ်းမီးၼၼ်ႉၵေႃႈ ၸဵပ်းၼၼ်ႉၵေႃႈႁၢႆဢႃႈ။ ၼႆႉႁဝ်းလႆႈႁဵတ်းၸိူင်ႉၼၼ်တိၵ်းတိၵ်းဢႃႈ။ ဢၼ်ၼႆႉမၼ်းပဵၼ်ဝိထီတီႈငၢႆႈလိူဝ်ပိူၼ်ႈဢႃႈ၊ လူဝ်ႇလႆႈမီးတၢင်းႁူႉတၢင်းႁၼ်သင်ၼမ်။ ပေႃးႁဝ်းၼင်ႈ ပေႃးဝႃႈမၼ်းလဵၼ်ႈလဵဝ်တီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်ဝႃႈ ဢေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်ဢႃႈၼႆႉ မၼ်းပဵၼ်ဢၼတ်ႉတ။ ၶႃၶိုၼ်ႈ ၶႃၼႆႉမၼ်းမီး ၶိုၼ်ႈ ၶိုၼ်ႈၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈလူး ပဵၼ်ဢၼတ်ႉတ။ တွင်ႉၸဵပ်း တွင်ႉၼႆႉမၼ်းမီးၼၼ်ႉၼႃႇ ၸဵပ်း ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ပေႃးၸႂ်ႈတူဝ်ႁဝ်း ဢၼတ်ႉတ၊ ပေႃးၸႂ်ႈတူဝ်ၵူ ဢၼတ်ႉတၼႆၵေႃႈလႆႈ။ ၵႃႈၼႆႉ ပေႃးဝႃႈမၼ်းမႃးတီႈၸႂ်ယဝ်ႉၼႆ ၸႂ်တီႈမၼ်းပဵၼ်ယူႇ ၸႂ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇယူႇၼၼ်ႉ ၸႂ်ပေႃးၶႂ်ႈၽုတ်းၶႂ်ႈၶၢႆႈ ပဵၼ်ၵမ်းပဵၼ်ၵမ်းၼႃႇ။ ဢေႃႈ ၸႂ်ၼႆႉမၼ်းမီး ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မီး ပဵၼ်တုၵ်ႉၶ မၼ်းဢမ်ႇဝႃႈလႆႈလူး ပဵၼ်ဢၼတ်ႉတ။ ၵႃႈၼႆႉ ထိုင်တီႈမႃး ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၼႆႉ ၵဝ်ၼႆႉမၼ်းမီး ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ မၼ်းပဵၼ်တုၵ်ႉၶ မၼ်းဢမ်ႇဝႃႈလႆႈ ဢၼတ်ႉတ။ ထိုင်တီႈဢၼ်ႁဵတ်းၵၢၼ်မၼ်းတႄႉတႄႉၵေႃႈ ထမ်းမီးႁႂ်ႈႁဝ်းပေႃးႁၼ် ထမ်းၸႂ်ၼၼ်ႉႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႁူႉ ႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဝႃႈၸႂ်ႈႁူဝ်ၵဝ် ဝႃႈၸႂ်ႈၶႃၵဝ် ဝႃႈၸႂ်ႈမိုဝ်းၵဝ် ဝႃႈၸႂ်ႈတူဝ်ၵဝ် ဝႃႈၸႂ်ႈၸႂ်ၵဝ် ဝႃႈၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉႁဝ်းၵေႃႈ ပိၸႃႇရၼႃႇယၢဝ်းယၢဝ်း ဝူၼ်ႉၸဵၼ်ႇၸႃႇႁိုင်ႁိုင် ယႃႇပေဝႃႈဝႆႈ ယႃႇပေဝႃႈထိူင်း ဢၼ်ႁၼ်ၼႆႉသင် ဢၼ်ပိၸႃႇရၼႃႇၼႆႉသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉပေႃးသုတ်း၊ ပိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတွၵ်ႇပုတ်းၶၢတ်ႇပႆ ဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ရူႇပၶၼ်ႇထႃႇ တုၵ်ႉၶ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶ။ ရူႇပၶၼ်ႇထႃႇ ဢၼိၸ်ႉၸႃ၊ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃ။ ၵူဝ်ႉလူဝ်ႇၼႃႇတႄႉ၊ ၵွင်လူဝ်ႇၼႃႇတႄႉ၊ ပႂ်ႉလူဝ်ႇၼႃႇတႄႉ၊ သီႇၶွင်လူဝ်ႇၼႃႇတႄႉ။ ၵွင်လူဝ်ႇမသီႇဝူႇ၊ ၵူဝ်ႉလူဝ်ႇမသီႇဝူႇ၊ သီႇၶွင်လူဝ်ႇမသီႇဝူႇ၊ ပႂ်ႉသူလူဝ်ႇမသီႇဝူႇ၊ ၼႃႇ ၼႃႇသူလူဝ်ႇသီႇတႄႉ တုၵ်ႉၶတႄႉ ငႃႇမႁူဝ်ႇပူႇ ဢၼတ်ႉတ။ သဵတ်ႈလူဝ်ႇၼႃႇတႄႉ သဵတ်ႈလူဝ်ႇမသီႇဝူႇ၊ ၼႃႇသူ ပူႇသူလူဝ်ႇသီႇတႄႉ ငႃႇမႁူဝ်ႇပူႇ ဢၼတ်ႉတ။ ၵူဝ်ႉလူဝ်ႇၼႃႇတႄႉ ၵူဝ်ႉလူဝ်ႇမသီႇဝူႇ၊ ငႃႇလူဝ်ႇၼႃႇတႄႉ ငႃႇသူလူဝ်ႇမသီႇ၊ ၼႃႇသူလူဝ်ႇမသီႇၵူႈ ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ငႃႇမႁူဝ်ႇပူႇ ဢၼတ်ႉတ။ ပႃႇလႃႇလႃႇသူလူဝ်ႇ ၼႆႉ ၶၼ်ႇထႃႇငႃးပႃးသူလူဝ်ႇ ငႃႇမႁူဝ်ႇပူႇ ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵူဝ်လူမ်ႉမသီႇႁူႉ ဢၼတ်ႉတႃႇ၊ သဵၵ်ႈလူမ်ႉမသီႇႁူႉ ဢၼတ်ႉတႃႇ၊ ၼႃႇသေႃးလူမ်ႉမသီႇႁူႉ ဢၼတ်ႉတႃႇ။